မႂ်ႇသုင်ဢေႃႈ။ ဢေႃႈ တီႈၶႃႈ ၶႃႈတပႄး ၸဝ်ႈၶူးသုၼၼ်ႇတသႅင် တေမႃးယွၼ်းလူဢၢၼ်ႇ လိၵ်ႈမဵတ်ႉတႃႇၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ဢၼ်လႆႈတႅမ်ႈဢွၵ်ႇမႃး တီႈၼႂ်းထမ်ႈလူင်မႁႃမုၼိထမ်ႇမႁိူင်း မိူင်းၵႅတ်ႇ မိူဝ်ႈဝၼ်းပီထမ်း 2565 ဝႃႇ လိူၼ် 8 မူၼ်းတႆးလူင် ဝၼ်းၶဝ်ႈဝႃႇသႃ ၼႆႉတီႈၶႃႈဢေႃႈ။ တၢင်းလီတီႈၼႆႈ ႁဝ်းလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ ပီထမ်း 2565 ဝႃႇ လိူၼ် 9 မိူင်းၶိုၼ်ႈ 15 ၶမ်ႈ လိူၼ်မူၼ်း ဝၼ်းၶဝ်ႈဝႃႇသႃ တီႈထမ်ႈလူင်မိူင်းၵႅတ်ႇ ၶေႃႈမဵတ်ႉတႃႇ ဢမိင်ႉတြႃး ပူင်လူင်း ၸဝ်ႈပေႃႈၽြႃးထမ်း ၶူးဝႃးဝုၼ်းၸုမ်ႉ ၺႃႇၼသႃႇဝရ ယွၼ်းမဵတ်ႉတႃႇတၢင်ႇၼိူဝ်ႁူဝ် လုၵ်ႈသိတ်ႇတပႄးတပၢၼ်းတၢမ်ၸႂ် တၵႃႇတင်းလၢႆ ၵူႈဝၢၼ်ႈၵူႈမိူင်း လႆႈႁူႉပွင်ႇၸႂ်ဝႆႉ ၵူႈၵေႃႉၶိင်းၵူၼ်းတႃႉၼေႃႈ။ ႁဝ်းၸဝ်ႈပေႃႈဝုၼ်းၸုမ်ႉ မီးတူဝ်ၸႂ်ၵတ်းယဵၼ်ၶျၢမ်းသႃႇ ယူႇလီသုင်ဝၢၼ် ႁဵတ်းၵၢၼ်တြႃးၽႃႇဝၼႃႇ လီမႃးတႄႉတႄႉဝႃႈဝႃႈ လႆႈႁၼ်တြႃးထူး ၼွမ်းၸူးဝဵင်းၶမ်းၼိပ်ႉပၢၼ်ႇၵူၺ်းယဝ်ႉ။ မီးတူဝ်ၸႂ်ၵတ်းယဵၼ် ဢမ်ႇပဵၼ်ယေႃးၵႃႇဝေႇတၼႃႇသင် ယူႇၸွမ်းထၢတ်ႈသၽႃႇဝ ထိူၼ်ႇ ထမ်ႈ ၼမ်ႉ လိၼ် ႁိၼ်ၽႃ ပႃႇမႆႉ ထိူၼ်ႇၶိူဝ်း ၽိူဝ်ၶဵဝ် ႁဵဝ်းလမ်း ပႃႇမႆႉ တူၼ်ႈတွၵ်ႇ မွၵ်ႇယႃႈ မီးၵႃႈမီးၶၼ် ပၼ်ႁဝ်းလႆႈပိုင်ႈဢိင်ၵတ်းယဵၼ်ၸႂ် ယူႇၵူႈၸဝ်ႉၶမ်ႈဝၼ်းၼႂ် ၸွမ်းတြႃးသၽႃႇဝထၢတ်ႈ ထမ်ႇမတႃႇ ၼႂ်းလေႃးၵတင်းသဵင်ႈ ပဵၼ်တြႃးသၸ်ႉၸႃႇ သွၼ်ႁဝ်းယူႇၵူႈၶၢဝ်းယၢမ်းတႄႉယဝ်ႉ။ သွၼ်ႁဝ်းယူႇၵူႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼ်ဝႃႈထၢတ်ႈသၽႃႇဝ လိၼ် ၼမ်ႉ ၾႆး တင်းသဵင်ႈ ဢႃႇၵႃႇသထၢတ်ႈ တင်းဝိၺ်ႇၺႃႇၼထၢတ်ႈတင်းသဵင်ႈ ပဵၼ်ဢၼ်ၼိုင်ႈလဵဝ်ၵၼ် ပဵၼ်တြႃးသၸ်ႉၸႃႇလွၼ်ႉလွၼ်ႉ သွၼ်ပၼ်ႁဝ်းယူႇတႃႇသေႇတႄႉယဝ်ႉ။ ပေႃးဝႃႈႁဝ်းဢဝ်သတိၺၢၼ်ႇယႅၵ်ႈတူၺ်း ပဵၼ်တိုၼ်းထမ်းတြႃးဢၼ်လဵဝ်ၵၼ်ၵူၺ်းယဝ်ႉ။ ပဵၼ်သင်ႇၶႃႇရတြႃး ပဵၼ်လူႉဢၼိၸ်ႉၸ ပဵၼ်လူႉတုၵ်ႉၶ ပဵၼ်လူႉဢၼတ်ႉတၵူၺ်းယဝ်ႉ။ ယုၵ်ႉၼၢမ်ႇသင်ႇၶႃႇရတြႃးတင်းလၢႆ ဢမ်ႇမၼ်ႈၵိုမ်း မၼ်းပဵၼ်လူႉယူႇတႃႇသေႇ ဢမ်ႇလိုဝ်ႈဢမ်ႇသဝ်း လႆၵႂႃႇ လႅၵ်ႈလၢႆႈၶၢႆႉပိူင်ႇႁၢႆၵႂႃႇတိၵ်းတိၵ်း ၵမ်းၼိုင်ႈယဝ်ႉၵမ်းၼိုင်ႈ ပဵၼ်လူႉၵႂႃႇတိၵ်းတိၵ်းယဝ်ႉ။ ယုၵ်ႉဢမ်ႇမၼ်ႈၵိုမ်း ဝေႇတၼႃႇတုၵ်ႉၶ သုၶ ဢုပဵၵ်ႉၶႃႇ ဢမ်ႇမၼ်ႈၵိုမ်း သၺ်ႇၺႃႇဢၼ်မၢႆတွင်းၼႆႉ ဢမ်ႇမၼ်ႈၵိုမ်း သင်ႇၶႃႇရၶိုင်ပွင်ၼႆႉ ဢမ်ႇမၼ်ႈၵိုမ်း ဝိၺ်ႇၺႃႇၼထၢတ်ႈၸႂ်ႁူႉၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶလၢႆလၢႆတႄႉယဝ်ႉ။ ယုၵ်ႉၼၢမ်ႇၶၼ်ႇထႃႇ ပဵၼ်ဢၼ်ပဝ်ႇလိပ်းၽၢင်းႁၢမ်းလၢႆ ၵိူတ်ႇမႃးယဝ်ႉ ပႂ်ႉထႃႈဝၼ်းတၢႆ ၵိၼ်ၶဝ်ႈပႂ်ႉယူႇထႃႈဝၼ်းတၢႆ ယူႇလၢႆလၢႆ ပႂ်ႉထႃႈဝၼ်းၶွႆႇၵူၺ်းယဝ်ႉၼေႃႈ။ ၵိူတ်ႇမႃးယဝ်ႉ လႆႈထဝ်ႈၵႄႇ သႄႇၵႅၼ်း ငႅၼ်းတၢႆ ယႃႇပေယူႇပႅတ်ႈလၢႆ ၵိၼ်ပႅတ်ႈလၢႆ တၢႆပႅတ်ႈလၢႆတႃႉ သူၶဝ်တင်းလၢႆၼေႃႈ။ ႁႂ်ႈပွင်လၼ်းၵၼ် တၼ်းၸဝ်ႉတၼ်းၸဵဝ်း ႁဵတ်းသၢင်ႈၵၢၼ်လီၵုသူဝ်ႇယူႇ ၵူႈၶိင်ႇၶၢဝ်းယၢမ်း ပွင်ထပ်ႈသၢင်ႈပႃႇရမီႇ ႁႂ်ႈတဵမ်ထူၼ်ႈမူၼ်ႈၸႂ် ၼႂ်းတြႃး တၢင်းလီၽႂ်မၼ်း ပွင်ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ သမထ ဝိပသ်သၼႃႇတြႃး ၵျၢင်ႉၵမ်ၸွမ်း ၼႂ်းမႁႃႇသတိပရၢၼ်ႇသီႇပႃး ႁႃတြႃးသၸ်ႉၸႃႇ ႁႃတၢင်းၵတ်းယဵၼ်ၼိပ်ႉပၢၼ်ႇ ဢမတထၢတ်ႈ ပူၼ်ႉသေၽေးၸႃႇတိ ၸရႃႇ ၽျႃႇတိ မရၼ လွင်ႈၵိူတ်ႇထဝ်ႈ ၸဵပ်းပဵၼ်တၢႆတင်းသဵင်ႈ ႁွတ်ႈထိုင်ဝဵင်းတဵင်ႈၶေႇမႃႇ ဢၽယသၼ်ႇတိသုၶ ၶျၢမ်းသႃႇ လီလူင်ႁူင်ႁၢင်ႈ သၢင်းလၢင်းၸိုၼ်ႈသႃႇယႃႇ ယဵၼ်ၸႂ် ယၢၼ်ၵႆတုၵ်ႉၶသႅၼ်ၽေး လႆႈၵတ်းယဵၼ်ၵႄႈပူၼ်ႉတႃႉ ၸဝ်ႈသူတေႃႇၵွင်းဢလွင်း ၸဝ်ႈၽူႈၵူၼ်းလီမီးပိင်ႇၺႃႇတင်းလၢႆၶဝ်ၼေႃႈ။ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။ ဢၼ်ဝႃႈ ဝၼ်းၶၢဝ်းယၢမ်းသုတ်းသဵင်ႈၵႂႃႇ မၼ်းဝႆးၼႃႇ လိူဝ်သၢႆၼမ်ႉသိမ်ႇၼွင်းလႆတႄႉယဝ်ႉ။ ဝၼ်းၶၢဝ်းယၢမ်းပူၼ်ႉၵႂႃႇ ဢမ်ႇၶိုၼ်းမႃး သင်ႇၶႃႇရတြႃးႁဝ်းၼႆႉ ယုၵ်ႉၼၢမ်ႇၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢင်းတၢႆတိၵ်းတိၵ်းယဝ်ႉၼေႃႈ။ ဝၼ်းဢၼ်ႁဝ်းတေလႆႈယူႇႁၼ်ၼႂ်းလေႃးၵ ဢၼ်ႁၢင်ႈလီၼႆႉ ဢေႇၵႂႃႇတိၵ်းတိၵ်းယဝ်ႉ။ ၵွႆးယူႇၵွႆးႁၢႆၵႂႃႇ တၢႆၵႂႃႇပႅတ်ႈႁဝ်းပွၵ်ႈ ၼိုင်ႈၵေႃႉသွင်ၵေႃႉယဝ်ႉ။ ဢမ်ႇပေႃးႁိုင်သင် တေပဵၼ်လႄႉႁဝ်းတၢႆၵႂႃႇ မိူၼ်ၼင်ႇပိူၼ်ႈၼၼ်ႉယဝ်ႉၼေႃ။ ဢၼ်ဝႃႈ သတ်ႉတဝႃႇၵိူတ်ႇမႃးၼႂ်းလေႃးၵၼႆႉ မီးတုၵ်ႉၶ ထဝ်ႈ ၸဵပ်း ပဵၼ် တၢႆ ၼႆႉမိူၼ်ၵၼ်တႄႉယဝ်ႉၼေႃ။ ဢမ်ႇလီယူႇၸွမ်းတၢင်းပမႃႇတ လိုမ်းႁၢင်ႈလိုမ်းတူဝ်ယူႇတႃႉ။ ၶုၼ်ၽီတၢႆမရၼၼႆႉ မၼ်းဢမ်ႇတူၺ်းၼႃႈလဵၵ်ႉၼႃႈယႂ်ႇ မၼ်းဢဝ်ၵႂႃႇၵူႈၵေႃႉ ၵူၼ်းၽၢၼ်ၵူၼ်းမီး ၵူၼ်းပီးၵူၼ်းယွမ် ၵူၼ်းငိူဝ်ႈ ၵူၼ်းမီးတၢင်းႁူႉပိင်ႇၺႃႇ ပဵၼ်မုၼ်ၸဝ်ႈရႁၢၼ်းၵေႃႈယႃႇ ဝၼ်းၼိုင်ႈၸဝ်ႉၸဝ်ႉ ႁူႉၵႃႈတေလႆႈၵူမ်ႈၼႃႈၵႂႃႇၸွမ်း ၶုၼ်ၽီတၢႆမရၼၼႆႉတႄႉယဝ်ႉၼေႃ။ ႁႂ်ႈမီးသတိသင်ႇဝေႇၵတြႃး ႁိမ်ဢဝ်ၶၢဝ်းယၢမ်းတင်းဝၼ်းတင်းၶိုၼ်း ႁဵတ်းသၢင်ႈၵၢၼ်လီၵုသူဝ်ႇတင်းၶိုၼ်းတင်းဝၼ်း ၶပ်းတၢမ်းလၢမ်းၵႂႃႇ ႁႂ်ႈပဵၼ်တီႈၸႂ်ယႂ်ႇႁဝ်း တီႈပိုင်ႈၵိူဝ်းလီႁဝ်းၵႂႃႇ ၼႂ်းၽဝသမ်ႇသရႃႇ တေႃႇႁွတ်ႈၼိပ်ႉပၢၼ်ႇၼၼ်ႉယဝ်ႉၼေႃ။ ႁႂ်ႈမီးႁႅင်းတြႃး မီးၸႂ်ယုမ်ႇယမ် ၵမ်ၸွမ်းတြႃး လႆႈၺႃးတၢင်းၵတ်းယဵၼ်ၶျၢမ်းသႃႇတႄႉယဝ်ႉၼေႃ။ ႁႂ်ႈမေႃယူႇမေႃၵိၼ် ၸွမ်းသိၼ်ထွမ်ႇတြႃး ဢမ်ႇလႆႈၺႃးလွင်ႈတုၵ်ႉၶတႄႉယဝ်ႉၼေႃ။ ပေႃးဝႃႈ လေႃးၽ တေႃးသ မေႃးႁ ယၢၼ်ၵႆ ၸႂ်ႁဝ်းၸမ်ၼိပ်ႉပၢၼ်ႇတႄႉယဝ်ႉၼေႃ။ ယၢမ်းလဵဝ် ယေႃးၵႃႇၵႃႇလလူင်းမိူင်း ပဵၼ်ၵၢပ်ႈလူင်သၢမ်ပႃး ၼႂ်းလေႃးၵ။ ၵၢပ်ႈလူင်သၢမ်ပႃး ၼႂ်းလေႃးၵ ပဵၼ်မႃး တၢႆၼမ်လၢႆသႅၼ်လၢႆလၢၼ်ႉ ႁဝ်းၸဝ်ႈသူင်ႇမဵတ်ႉတႃႇပၼ် ႁႂ်ႈၵတ်းယဵၼ်သေၵမ်းတႃႉၼေႃ။ သႃႇထု သႃႇထု သႃႇထု။ မင်္ဂလာပါ ဘုရား။ ဘုရားတပည့်တော် ရှင်ဒုနန္ဒမှ ကျေးဇူးတော်ရှင် အရိညဝါဒီ မိုင်းဘုန်းဆရာတော်၏ မေတ္တာသဝဏ်ကို တောင်တန်းသာသနာပြုဆရာတော် ဘဒ္ဒန္တသုခမိန္ဒ ကျောက်ဆူးခမ်းမှ မြန်မာလို ဘာသာပြန်ပေးထားသည်ကို ဘုရားတပည့်တော် ဖတ်ကြားခွင့်ပြု သနားတော်မူပါဘုရား။ ဤကောင်းမှုသည် နိဗ္ဗာနတ္တ ပစ္စယော ဟောတု။ သာဓု သာဓု သာဓု။ သာသနာတော်နှစ် 2565 ဝါ ဝါဆိုလပြည့်နေ့ 23 ရက် 7 လ 2021 အရိညဝါဒီ မိုင်းဘုန်းဆရာတော်၏ မေတ္တာစာ။ အနယ်နယ်အရပ်ရပ် ရပ်နီးရပ်ဝေး ဒကာဒကာမများ သိစေရန် မိုင်းဘုန်းဆရာတော်မှ အကြောင်းကြားလိုက်အပ်ပါသည်။ ဆရာတော်လည်း ကိုယ်ကျန်းမာ စိတ်ချမ်းသာစွာဖြင့် သန္တိသုခအကျိုးငှာ တရားဘာဝနာကို ကောင်းစွာပွားများလျက်ရှိပါသည်။ ဖျားနာခြင်း ရောဂါဝေဒနာလည်း မရှိပါ။ တောတောင်ရေမြေ သဘာဝအလှတရားကို အမှီပြုပြီး နေ့စဉ်နဲ့အမျှ အေးချမ်းလျက်ပါ။ သဘာဝတရားအားလုံးဟာ တို့တတွေကို အချိန်တိုင်း တရားပြပေးနေပါတယ်။ ပထဝီ၊ အာပော၊ တေဇော၊ ဝါယော ဓာတ်ကြီးလေးပါးနဲ့ အာဃာတဓာတ်၊ ဝိညာဏဓာတ်ရဲ့ ပြောင်းလဲမှုဟာ သစ္စာတရားတွေပါပဲ။ သတိထားကာ ရှုမှတ်ပွားများလျှင် တရားတွေဖြစ်ပါတယ်။ မမြဲတဲ့အနိစ္စ၊ ဆင်းရဲတဲ့ဒုက္ခ၊ အစိုးမရတဲ့အနတ္တ၊ ရုပ်နာမ်သင်္ခါရ၊ ရုပ်နာမ်သင်္ခါရတွေဟာ ဖြစ်ပြီး ပျက်ပြီးရတဲ့သဘောတွေပါ။ တည်မြဲခြင်းမရှိဘဲ မရပ်မနား ဖြစ်ပျက်နေတယ်။ ဆက်တိုက်ဆက်တိုက်ဖြစ်ပြီး ပျက်ပျက်နေတယ်။ ရုပ်တရားလည်း မမြဲဘူး။ သုခ၊ ဒုက္ခ၊ ဥပေက္ခာဝေဒနာတရားတွေလည်း မမြဲဘူး။ မှတ်သားတဲ့ တင်ညာလည်း မမြဲပါဘူး။ တိုက်တွန်းစေ့ဆော်တဲ့ သင်္ခါရခန္ဓာလည်း မမြဲဘူး။ သိတတ်တဲ့ ဝိညာဏခန္ဓာလည်း မမြဲဘူး။ အားလုံးဟာ ဒုက္ခတွေပါ။ ဒီအနှစ်သာရမရှိတဲ့ ရုပ်နာမ်ခန္ဓာ မွေးဖွားလာတာဟာ အိုဖို့၊ နာဖို့၊ သေဖို့ စောင့်ဆိုင်းနေရတဲ့ ခန္ဓာပါ။ မွေးဖွားလာခြင်းသည် အိုခြင်း၊ နာခြင်း၊ သေခြင်းဆီသို့သာ ဦးတည်နေတာကြောင့် အချိန်အခါတွေ အလဟဿ မဖြစ်ပါစေနဲ့။ ကုသိုလ်တရားအတွက် အချိန်မဆိုင်းဘဲ အမြန်ပြုလုပ်ကြပါကုန်။ တႃႇၼ သီႇလ ဝိပသၼႃႇ ၽႃႇဝၼႃႇ တတိပထၢၼ်ႇ တြႃးလေးပႃး ၵျူဝ်းၸႃးဢႃးထုတ်ႉၵႂႃႇ ၸႃႇတိ ၸရႃႇ ပျႃႇထိ မရၼ လွတ်မြောက်တဲ့ နိဗ္ဗာန်ကို ရရှိနိုင်ကြပါစေ။ နိဗ္ဗာနတ္တ ပစ္စယော ဟောတု။ ကုန်ဆုံးသွားတဲ့ အချိန်တွေဟာ ပြန်မလာတော့ပါဘူး။ အချိန်တွေ ကုန်ဆုံးသွားတာကလည်း စီးနေတဲ့ရေလို မရပ်မနားပါဘူး။ ဒီရုပ်နာမ်ခန္ဓာဖြစ်တဲ့ သင်္ခါရတရားကြီးကလည်း အို၊ နာ၊ သေဘက်ကို ကူးကူးနေတယ်။ လောကကြီးထဲ နေရမယ့်အချိန်တွေ နည်းနည်းသွားပါပြီ။ လူတွေကလည်း တစ်ယောက်ပြီးတစ်ယောက် သေလိုက်ပျောက်လိုက်နဲ့ တစ်နေ့နေ့ကျရင် တို့တတွေ အလှည့်ရောက်လာမှာပါ။ ဤလောကကြီးထဲမှာ မွေးဖွားလာကြတဲ့ သတ္တဝါမှန်သမျှ တူညီတဲ့ အခွင့်အရေးတစ်ခုကတော့ အိုခြင်း၊ နာခြင်း၊ သေခြင်းပါပဲ။ မမေ့မလျော့ကြပါနဲ့။ မရဏရှင်သေမင်းဟာ မျက်နှာကြီးငယ်၊ ဆင်းရဲချမ်းသာ၊ ဝသူပိန်သူ၊ ပညာမဲ့ပညာရှိ မရွေးဘူး။ ရဟန်းသံဃာဖြစ်သော်ငြားလည်း မရဏထံ အခစားဝင်ရတယ်။ သတိသံဝေဂတရား ထားရှိကြပြီး အချိန်ရှိခိုင် နေ့နေ့ညည ကုသိုလ်ကောင်းမှု ပြုလုပ်ကြပါကုန်။ ကောင်းမှုဆိုတာ နိဗ္ဗာန်တိုင်အောင် အားထားရမယ့်အရာ ဖြစ်ပါတယ်။ ယုံကြည်မှုသရတရား ထားရှိကာ တရားအတိုင်း လိုက်နာကျင့်သုံးလျှင် ချမ်းသာသုခ ရရှိမှာပါ။ သီလနဲ့နေ၊ ဓမ္မနဲ့မွေ့လျော်ရင် ဒုက္ခအပေါင်းမှ လွတ်မြောက်ပါမယ်။ လောဘ၊ ဒေါသ၊ မောဟကင်းကွာလျှင် နိဗ္ဗာန်နဲ့နီးပါပြီ။ ယခုအချိန် ကပ်သုံးပါးနဲ့ ကြုံတွေ့ရလို့ လူတွေ သိန်းသန်းချီ သေကြေကြရပါပြီ။ ကပ်သုံးပါး အမြန်ကျော်လွှားအောင် ဆရာတော်မှ မေတ္တာပို့သလိုက်ပါတယ်။ အမြန်ငြိမ်းချမ်းကြပါစေ။ သာဓု၊ သာဓု၊ သာဓု။